ၼႂ်းဝၼ်းမိူဝ်ႈၼႆႉၵေႃႈ ႁွတ်ႈတေႃႇထိုင်မႃး ၶမ်ႈၶိုၼ်းဝၼ်းထူၼ်ႈသီႇ ပီပုတ်ႉထသႃႇသၼႃႇ ၶဝ်ႈမႃးဝႃႈလႆႈယူႇ 2569 ၽဝ်ႇသႃႇ ၵေႃႈတေလႆႈပၼ်ယၢႆးထမ်ႇမ ပိူဝ်ႈၵၢၼ်ပတိပတ်ႉ ၼႂ်းၽၢၵ်ႇၽႃႇသႃႇၶိုၼ်ၼေႃႈ။ တိူင်းၶိုၼ်တိူင်းတႆးၵေႃႈ ႁူဝ်တီႈပွင်ၵၼ်ယူႇ ၼမ်ၵေႃႈၵႄႇ ပီလၢႆးသင်ႇၶ ၸုရသၵ်ႉၵရႃႇၸႃႇ ဝႃႈလႆႈ 1388 တူဝ်၊ လိူၼ် 7 ၶိုၼ်ႈမႃး ဝႃႈလႆႈယူႇ 15 ၶမ်ႈ။ ပီၶရိတ်ႉ ဝၼ်းထီႉ 1 လိူၼ်မေႇ လိူၼ် 5 ဢင်းၵိတ်ႉ လိူၼ်မေႇ ပီ 2026။ ဢၼ်ၼႆႉၵေႃႈ ပဵၼ်ၼႂ်းၵၢၼ်ၸၢင်ႈတိုဝ်းပတိပတ်ႉ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈထူၼ်ႈသွင်။ 1 ပီၵေႃႈ ႁဝ်းတေပိုတ်ႇပၢင်တြႃးယႂ်ႇၼိုင်ႈပွၵ်ႈ ၵေႃႈထိုင်မႃး ပွၵ်ႈၵမ်းထူၼ်ႈသွင် တီႈဝတ်ႉၽြႃးထၢတ်ႈ ၸွမ်ၼၢၵ်ႈ ဝၢၼ်ႈတႅၼ်ႇ ဝၢၼ်ႈလွမ်း ယဝ်ႉၵေႃႈ ဢိူင်ႇမိူင်းလင်း ၼၵွၼ်းမိူင်းၸဵင်းတုင် ၵေႃႈပဵၼ်ဝေႇလႃႇၵၢင်ၶိုၼ်း 6 မူင်း တေႃႇထိုင် 8 မူင်း။ ဢၼ်ၼႆႉၵေႃႈ ႁဝ်းၵေႃႈတေလႆႈၽၢႆႇႁိူဝ်းလႄႈ ၼင်ႇႁိုဝ်ပေႃးတေထိုင်ၾင်ႇတၢင်းပုၼ်ႉ လႄႈၵေႃႈ ပိူဝ်ႈႁဝ်းတေလႆႈၽၢႆႇပႆ ၼႂ်းသီႇၵုၼ် ၼႂ်းၵေႃႉၼႂ်းၵုၼ်ၼႆႉ မၼ်းတေမီးယူႇသီႇၵုၼ် ႁဝ်းတေလႆႈၽၢႆႇ ၼႂ်းဢသဝ မႄႈၼမ်ႉလူင်သီႇမႄႈ မႄႈၼမ်ႉဢသဝ ၼႂ်းမေႃးၶလူင်သီႇမႄႈၼႆႉ ႁွင်ႉဝႃႈ ၵႃႇမေႃးၶ ၽမေႃးၶ ဝိမေႃးၶ ဢဝိၸ်ႉၸႃႇမေႃးၶ ႁွင်ႉဝႃႈပဵၼ်မေႃးၶလူင်သီႇမႄႈ။ ၵူၺ်းၵႃႈ ႁဝ်းတေလႆႈၽၢႆႇပႆ ဢွၼ်တၢင်းသုတ်းတႄႉၼႆႉၵေႃႈ ၼႂ်းႁူဝ်သိုၵ်းလူင်တင်းမူတ်းတင်းသဵင်ႈၼႆႉ မၼ်းမီးယူႇ 10 မီး 10 ၵေႃႉ။ ၵူၺ်းၵႃႈ ဢၼ်ႁဝ်းတေလႆႈတိုၵ်းတေႃး တေႃႇသူႈၵပ်း ႁူဝ်သိုၵ်းလူင်ဢွၼ်တၢင်းၼႆႉ ပဵၼ်ႁဝ်းႁွင်ႉႁူဝ်သိုၵ်းဢတ်ႉတ။ ႁဝ်းတေလႆႈတေႃႇသူႈၵပ်းဢတ်ႉတ။ ဢတ်ႉတၼႆႉ ပဵၼ်ၸိူင်ႉၼႆ မၼ်းၵေႃႈဢမ်ႇၸႂ်ႈဝႃႈ မၼ်းယၢပ်ႇမၼ်းယဵၼ်သင်ၼင်ႇၵဝ်ႇ။ ဢတ်ႉတၼႆႉ မၼ်းပဵၼ်ၵဝ်ၼႆႉၵမ်းလဵဝ် ပဵၼ်ၵူၼႆႉၵမ်းလဵဝ်။ ပေႃးဝႃႈမၼ်းႁၼ်ၸဵပ်းမႃးၼႆၵေႃႈ ၵဝ်ၼႆႉၵေႃႈၵိူတ်ႇ ၵူၼႆႉၵေႃႈၵိူတ်ႇၵမ်းလဵဝ်။ ဢၼ်ၼၼ်ႉၼႃႇ တူဝ်ႁူဝ်သိုၵ်းလူင်မၼ်းၼၼ်ႉ ၸင်ႇဝႃႈႁဝ်းလူဝ်ႇပေႉတူဝ်ပေႉၸႂ် ဢွင်ႇပေႉတူဝ်ပေႉၸႂ် ဝႃႈယႃႇပေၶႂ်ႈဢွင်ႇပေႉပိူၼ်ႈ တေလႆႈဢွင်ႇပေႉတူဝ်ပေႉၸႂ် ဢွင်ႇပေႉၵိလေႇ ၵိလေႇသႃႇ တီႈဢၼ်မၼ်းတိတ်းၸပ်းၵပ်းႁဝ်းမႃး လၢႆပၢတ်ႇလၢႆၸၢၼ် လၢႆပၢတ်ႇ လၢႆၸၢတ်ႈလၢႆပၢၼ် ဢူႈပႆဢူႈမႃးလႄႈ ဢူႈၵမ်တႆႈၼမ် ဢေႃႈ ၵမ်ၶိုၼ်းၶႂ်ႈလိုမ်းပႆ ဢဝ်ပႆႁေႃးတြႃးၵမ်ၼမ် တၢင်းမိူင်းတႆးႁဝ်း ဢူႈၵမ်တႆႈၼၼ်ႉၼေႃႈ မႃးၽိုၵ်းၵမ်ၶိုၼ်း ၶိုၼ်းၵေႃႈ မၢင်ပွၵ်ႈၶႂ်ႈလေႃးလႄး ဢမ်ႇၸိုဝ်ႈၵေႃႈ ပၼ်ၶႂၢင်ႉၵၼ်ဢိတ်းၼိုင်ႈ။ ပေႃးဢမ်ႇသႂ်ႇၼႆၵေႃႈ ၽႃႇသႃႇႁဝ်းမၼ်းတေႁၢႆပႆၼၼ်ႉၼႃႇၼေႃႈ။ ၵေႃႈၽိုၵ်းႁႂ်ႈဢူႈ လႄႈပဵၼ်ၽႃႇသႃႇၶိုၼ်း ႁဝ်းတေလႆႈပွင်ႇၸႅင်ႈလႅင်းၸႂ် ႁဝ်းဝႃႈ ၼႂ်းမိူင်းၵဵင်းတုင်ၼႆႉ ၵွပ်ႈပိူဝ်ႈ ဢၼ်ၼမ်လိူဝ်ပိူၼ်ႈၼၼ်ႉ ပဵၼ်ၶိုၼ်း ပဵၼ်မိူင်း ပဵၼ်ၶိုၼ်း ပီႈၼွင်ႉၶိုၼ်း ပီႈၼွင်ႉၶိုၼ်းၼၼ်ႉ ယႃႇပေၶိုၼ်းပွၵ်ႈဢႃႈ ႁႂ်ႈမၼ်းၶိုၼ်းၼႃႇၼေႃႈ။ ႁဝ်းတေလႆႈပဵၼ်ၸိုဝ်ႈမႂ်ႇဢႃႈ ႁဝ်းဝႃႈပီႈၼွင်ႉၶိုၼ်း ယႃႇပေၶိုၼ်းပွၵ်ႈၶိုၼ်းဝႃႈ ယႃႇပေပွၵ်ႈတၢင်းလင်ဢႃႈ ပေႃးမၼ်းၶိုၼ်းပွၵ်ႈ ႁႂ်ႈမၼ်းၶိုၼ်းပႆတၢင်းၼႃႈ ၸင်ႇတေႁွင်ႉဝႃႈၶိုၼ်းဝႃႈ။ တႄႉမၼ်းလူဝ်ႇပဵၼ်ၶိုၼ်းၼႃႇၼေႃႈ။ ယႃႇပေႁႂ်ႈမၼ်းပဵၼ်ၶိုၼ်း ၶိုၼ်းပွၵ်ႈၶိုၼ်းၼႆႉ မၼ်းပေႃးၶႅမ်ႉ။ ႁႂ်ႈမၼ်းၶိုၼ်း ၶိုၼ်းသၢင်ႈ ၶိုၼ်းၸၼ်ႉ ဝႃႈၶိုၼ်း။ ပေႃးၸိူင်ႉၼၼ်ၼႆၵေႃႈ တီႈတႄႉ မၼ်းၸႂ်ႈဝႃႈ ၵိလေႇသႃႇၼႆႉ ႁဝ်းတေလႆႈဢဝ်ၵွႆၵၼ် ၵွႆတင်းသဵင်ႈၼႆႉ ၼႂ်း 1500 ၼႆႉ ၵွႆပွၵ်ႈလဵဝ်။ ပေႃးဝႃႈမၼ်းယေႃႉၵႅပ်ႈမႃးတႄႉတႄႉၼႆၵေႃႈ မၼ်းမီး 10 တူဝ်။ ၵႃႈတီႈလႆႈၵွႆထိုင် 10 တူဝ်ၵေႃႈ ဢမ်ႇၸႂ်ႈ။ တီႈလႆႈၵွႆႁူဝ်သိုၵ်းလူင်ဢွၼ်တၢင်းသုတ်းၼၼ်ႉၼႃႇ ႁူဝ်သိုၵ်းဢတ်ႉတ မၼ်းတေမီးသွင်တူဝ်ၼၼ်ႉၼႃႇ ႁဝ်းတေလႆႈတေႃႇသူႈၵပ်း ဢတ်ႉတတိတ်ႉထိ ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇၼၼ်ႉၼႃႇ။ ဢတ်ႉတဝႃႈ ယုမ်ႇဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်ၼႆႉ ဢၼ်ၼႆႉပဵၼ်တူဝ်ဢတ်ႉတၵမ်းလဵဝ်ဢႃႈ။ ပေႃးဝႃႈႁဝ်းမႃးၼင်ႈၽႃႇဝၼႃႇၼႆႉ မၼ်းႁၼ်ၼႃႇ မၼ်းပႆႁၼ်ပိူၼ်ႈၼႆႉ မၼ်းႁၼ်ႁဝ်း ၵမ်းပႆႁၼ်ပိူၼ်ႈႁိူၼ်းၼႆႉႁိူၼ်းၼၼ်ႉ ပႆဝူၼ်ႉၸဵၼ်ၸႃလွင်ႈၵူၼ်းၵေႃႉၼႆႉၵေႃႉၼၼ်ႉ ၵမ်းလွင်ႈပီႈ ၵမ်းလွင်ႈၼွင်ႉ ၵမ်းလွင်ႈလုၵ်ႈလွင်ႈလၢၼ် ၵမ်းႁိူၼ်းၼႆႉႁိူၼ်းၼၼ်ႉ ၵမ်းဝၢၼ်ႈၼႆႉဝၢၼ်ႈၼၼ်ႉ ၵမ်းမိူင်းၼႆႉမိူင်းၼၼ်ႉ ဢိူင်ႇၼႆႉဢိူင်ႇၼၼ်ႉ လူၵ်ႈၼႆႉလူၵ်ႈၼၼ်ႉ မီးမူတ်းသုတ်းမူတ်းသဵင်ႈ။ ၵုမ်ႇၵႂႃႇပႆဝူၼ်ႉမႆႈၸႂ်လွင်ႈပိူၼ်ႈ တူဝ်ၸဝ်ႈၵဝ်ႇယင်းပႆႁၼ်တိူဝ်ႉ။ ၼၼ်ႉမၼ်းတိုၵ်ႉပဵၼ်ဢတ်ႉတတၢင်းၼွၵ်ႈ တီႈမၼ်းတိုတ်ႉမၼ်းႁႄႉႁပ်ႉတပ်ႉဝႆႉ ဢတ်ႉတတၢင်းၼႂ်း။ ၵွပ်ႈပိူဝ်ႈၼၼ်ၼႃႇ တႃႇတေႁၼ်ဢတ်ႉတတၢင်းၼႂ်းၼၼ်ႉၼႆလႄႈ ၸင်ႇဝႃႈ လၢႆးၼင်ႈဝိပသ်သၼႃႇ ဢၼတ်ႉတၼႆႉ ၸင်ႇဝႃႈ တီႈၵႄႇသုတ်းမၼ်းၼၼ်ႉၵေႃႈ တေလႆႈၼင်ႈ 2 ၸူဝ်ႈမူင်း 2 ၼႃႇရီၼၼ်ႉၼႃႇ မၼ်းၸင်ႇတေႁၼ်လီလီဢႃႈ မၼ်းၸင်ႇတေႁၼ်ဢတ်ႉတ ႁၼ်ႁူဝ်သိုၵ်းလူင်မၼ်းလီလီဢႃႈ။ ပေႃးဢမ်ႇၸႂ်ႈၼႆ မၼ်းႁၼ်လုၵ်ႈၼွင်ႉမၼ်းတိၵ်းတိၵ်းဢႃႈ ၶႃႈတၢႆၶိုၼ်းၵေႃႈ မၼ်းသဵင်ႈလုၵ်ႈၼွင်ႉမၼ်းၼႃႇ။ မိူၼ်ႁဝ်းႁၼ်ယူႇမိူဝ်ႈလဵဝ်ၼၼ်ႉၼႃႇ ပိူၼ်ႈပွႆႇမၢၵ်ႇလႆႈသင် ပိူၼ်ႈပႆတေႃႇတိုၵ်းသိုၵ်းၵၼ်လႆႈသင်ၼႆၼႃႇ ဢၼ်ပၢႆမၼ်းၵေႃႈတၢႆ ဢၼ်ငဝ်ႈမၼ်းၼႆႉ မၼ်းတၢႆၼေႃႈ။ ပႆၵေႃႈမိူၼ်ၼင်ႇမႅင်းမဝ်ႈဝိၼ်ၶဝ်ႈၾႆးၼၼ်ႉၼႃႇ တၢႆယူႇ ပဵၼ်မူႇပဵၼ်ၽုင် ပဵၼ်ပၢၵ်ႇပဵၼ်ႁဵင် ႁဝ်းၵေႃႈႁၼ်ယူႇ။ ၵူၺ်းၵႃႈ ႁူဝ်သိုၵ်းလူင် ဢၼ်မၼ်းသင်ႇၵၢၼ်ၼႆႉ မၼ်းယင်းပႆႇတၢႆတိူဝ်ႉၵေႃႈ ႁဝ်းၵေႃႈယင်းပႆႇလွတ်ႈၽယႃႉတိူဝ်ႉ ယင်းတိုၼ်းတေလႆႈၺႃးထႅင်ႈမၼ်းမၼ်း။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ဢၼ်ႁဝ်းမႃးၼင်ႈၽႃႇဝၼႃႇၼႆႉ ယႃႇပေၶႂ်ႈဝႃႈ ႁႂ်ႈၸဵပ်းၼႆႉမၼ်းႁၢႆ၊ ယႃႇပေမုင်ႈမွင်း ႁႂ်ႈၸဵပ်းၼၼ်ႉမၼ်းႁၢႆ။ မၼ်းၸဵပ်းၼႃႇလူး ၶၢၼ်ၸႂ်ၼႃႇလူး မၼ်းတေႁၢႆမိူၼ်ၼႆ ယႃႇပေပႆမွင်း ယႃႇပေၶႂ်ႈႁႂ်ႈမၼ်းႁၢႆ။ ၵွပ်ႈပိူဝ်ႈ ဢၼ်ၸဵပ်းဢၼ်ၵႅၼ်ႇၼၼ်ႉၼႃႇ မၼ်းပဵၼ်လုၵ်ႈသိုၵ်းမၼ်းၵႄႈ မၼ်းဢမ်ႇပဵၼ်ႁူဝ်သိုၵ်းမၼ်းတႄႉ၊ မၼ်းတိုၵ်ႉပဵၼ်တပႄးမၼ်းယူႇ၊ ဢမ်ႇၸႂ်ႈဝႃႈပဵၼ်ႁူဝ်ၼႃႈပူမၼ်းတႄႉ။ ႁူဝ်ၼႃႈပူမၼ်းတႄႉ ႁဝ်းလူဝ်ႇပေႉတူဝ်ပေႉၸႂ်လႄႈ မၼ်းၸဵပ်းၵေႃႈယဝ်ႉ မၼ်းသႅပ်ႇၵေႃႈယဝ်ႉ မၼ်းမႆႈၵေႃႈယဝ်ႉ ဢၼ်လွင်ႈၸဵပ်း လွင်ႈၵႅၼ်ႇ လွင်ႈတူင်ႉ လွင်ႈတွတ်ႇ လွင်ႈၼဵတ်း လွင်ႈသၢၼ်းၼၼ်ႉ မၼ်းပဵၼ်ၵၢၼ်ၶွင်မၼ်း။ ႁဝ်းၶႂ်ႈႁႂ်ႈမၼ်းႁၢႆ မၼ်းၵေႃႈဢမ်ႇႁၢႆ၊ ၶႂ်ႈႁႂ်ႈမၼ်းမႃး မၼ်းၵေႃႈဢမ်ႇမႃး။ တီႈႁႂ်ႈမၼ်းမိူၼ်ၸႂ်ႁဝ်းၼႆႉ မၼ်းတိုၼ်းပဵၼ်လႆႈ။ မၼ်းၵေႃႈပဵၼ်ၵၢၼ်မၼ်း ႁဵတ်းၵၢၼ်မၼ်းယူႇတိၵ်းတိၵ်း၊ မၢင်ပွၵ်ႈၵေႃႈ မိူၼ်မၼ်းပဵၼ်ထမ်ႇမတႃႇ မၼ်းပဵၼ်သၽႃႇဝ ပဵၼ်ထမ်ႇမၸၢတ်ႈၼၼ်ႉ ၶွင်ၵႂၢမ်းထႆး။ ပေႃးဝႃႈ ၵႂၢမ်းၶိုၼ်းၼႆႉ ၵႂၢမ်းထႆးၼႆႉ မၼ်းၶႂ်ႈငၢႆႈငၢႆႈၵၼ်ဝႆႉ ၶႂ်ႈမိူၼ်မိူၼ်ၵၼ်ဝႆႉ။ မၼ်းပဵၼ်သၽႃႇဝၶွင်မၼ်းၼႆႉၼႃႇ။ မၼ်းထၢင်ႇသေဢိတ်းဝႃႈ ၽွၼ်တေတူၵ်း လႅတ်ႇႁႅင်ႈမႃးႁိုဝ် ယူႇယူႇ ၽွၼ်ၵေႃႈတူၵ်းမႃး မၼ်းပဵၼ်ၸိူင်ႉၼၼ်ၼႃႇ။ မၼ်းၵေႃႈဢမ်ႇပိူင်ႈမိူၼ်ထၢတ်ႈလိၼ်ၼမ်ႉလူမ်းၾႆးတၢင်းၼွၵ်ႈ၊ ထၢတ်ႈၼႂ်းတူဝ်ၼႂ်းၸႂ်ႁဝ်းၵေႃႈ မိူၼ်ၸိူင်ႉၼၼ်ၼႃႇ။ မၼ်းထၢင်ႇဝႃႈ လူမ်းၼႆႉ မၼ်းတေမႃးၼႆ ယူႇယူႇ ၶႂ်ႈမႃးၵေႃႈမႃး။ မၼ်းထၢင်ႇဝႃႈ မၼ်းတေမႆႈပေႃးတၼ်းၼႆၼႆ ယူႇယူႇႁိုဝ် မွၵ်ႇမၼ်းႁၢႆပႆယဝ်ႉၵေႃႈ တႃဝၼ်းၶိုၼ်ႈမႃးၵေႃႈ မႆႈႁွၼ်ႉဢႃႈ။ မၼ်းထၢင်ႇဝႃႈ မၼ်းတေၶႅင်သေၼႆၼႃႇ။ ႁဝ်းၶႂ်ႈၼင်ႈၵႃႈႁိုဝ်ၵေႃႈ ဢဝ်ၽႃႈၼူၼ်း မုၼ်တၢင်းသၢႆႉ မုၼ်တၢင်းၶႂႃ မုၼ်ႁူဝ်ၶဝ်ႇ မုၼ်တၢင်းၵူၼ်ႈၵေႃႈ တိူၵ်ႈဢႃႈ။ မၼ်းၵေႃႈထိုင်ၸဵပ်းယူႇၼၼ်ႉၼႃႇ။ ၶႂ်ႈမုၼ်ၸိူင်ႉႁိုဝ်မုၼ်ဢႃႈ၊ ၶႂ်ႈၼင်ႈၼူၼ်းၵႃႈႁိုဝ်ၼူၼ်းဢႃႈ။ ပေႃးဝႃႈမၼ်းၸဵပ်းမႃးၼႆၵေႃႈ မၼ်းၵေႃႈၶႅင်ယူႇ မၼ်းၵေႃႈၼၵ်းယူႇၼၼ်ႉၼႃႇ။ ပေႃးမၼ်းၶႂ်ႈဢူၼ်ႈၵေႃႈ ဢူၼ်ႈႁင်းမၼ်းၼၼ်ႉၼႃႇ၊ ၶႂ်ႈၼင်ႈၶႅင်ၵႃႈႁိုဝ်ၵေႃႈ မၼ်းတိုၼ်းဢူၼ်ႈဢႃႈ ပေႃးမၼ်းၶႂ်ႈဢူၼ်ႈ။ ပေႃးၸိူင်ႉၼၼ်ၼႆႉ ႁဝ်းဢမ်ႇၸၢင်ႈပႆဝႃႈလႆႈဝႃႈ မၼ်းတေမႃးမိူဝ်ႈလႂ် မၼ်းတေပႆမိူဝ်ႈလႂ်။ တၢမ်ထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းမႃးယဝ်ႉၵေႃႈ မၼ်းၵေႃႈပႆဢႃႈ၊ မၼ်းဢမ်ႇၸၢင်ႈဝႃႈ တေယူႇႁိုင်မွၵ်ႈၵႃႈႁိုဝ် တေယူႇယၢဝ်းႁႃႉ ယူႇပွတ်းႁႃႉ တေၸဵဝ်းႁၢႆ ႁဝ်းၵေႃႈဢမ်ႇၸၢင်ႈလၢမ်းမၼ်းလႆႈ။ မၼ်းၵေႃႈမိူၼ်ၸိူင်ႉၼၼ်ၼင်ႇၵဝ်ႇဢႃႈ၊ ၼႂ်းထၢတ်ႈလိၼ်ၼမ်ႉလူမ်းၾႆး တီႈမၼ်းယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉ ႁဝ်းတေပႆဢဝ်မၼ်းပဵၼ်ဢၼ်ဢယေးယႂ်ႇလႄႈ ပဵၼ်တီႈဢၼ်ဝႆႉပဵၼ်ၼမ်ႉၼၵ်းတႄႉတႄႉၵေႃႈ မၼ်းဢမ်ႇလႆႈ။ ဢၼ်ႁဝ်းထုၵ်ႇလီတူၺ်းတႄႉၼႆၵေႃႈ မိူဝ်ႈဢၼ်မၼ်းပဵၼ်ယူႇၼၼ်ႉ ၸႂ်ႁဝ်းသမ်ႉပဵၼ်ၸိူင်ႉႁိုဝ်၊ မၼ်းၸဵပ်းတီႈလႂ် မၼ်းႁူႉလႆႈတီႈလႂ်၊ မၼ်းၸဵပ်းၶႃႁႃႉ မၼ်းၸဵပ်းဢႅဝ်ႁႃႉ မၼ်းၸဵပ်းတွင်ႉႁႃႉ မၼ်းၸဵပ်းၵွၼ်ႈႁႃႉ မၼ်းၸဵပ်းႁူဝ်ၶဝ်ႇႁႃႉ ၸဵပ်းတူဝ်ႁႃႉ ၸဵပ်းႁူဝ်ႁႃႉ ၼၼ်ႉၵေႃႈၸဵပ်းၸႂ်ႁႃႉ ၼၼ်ႉၵေႃႈၸဵပ်းပႆတင်းသဵင်ႈႁႃႉၼႆ။ ဢၼ်ၼႆႉ ၼႃႈတီႈၶွင်ႁဝ်းၼႆႉ လူဝ်ႇႁူႉဢၼ်ၼႆႉ။ ပေႃးဝႃႈမၼ်းပဵၼ်မႃးယဝ်ႉ ပေႃးဝႃႈမၼ်းၸဵပ်းမႃးတႄႉယဝ်ႉၼႆ ပိူၼ်ႈၼႆႉ မၼ်းႁၢႆပႆသဵင်ႈသဵင်ႈ၊ ဢမ်ႇမီးဢႃႈ ဢၼ်ဝႃႈပိူၼ်ႈၼႃႇ။ လွင်ႈပိူၼ်ႈ လွင်ႈၶဝ် လွင်ႈႁဝ်း ၸိူဝ်းၼၼ်ႉၵေႃႈ ႁၢႆပႆဢႃႈ။ မီးၵႃႈၵူဢႃႈ မီးၵႃႈၵဝ်ၼႆႉ ဢၼ်တီႈမၼ်းၽုတ်းဢွၵ်ႇမႃးၼႆႉ ဢၼ်ၼႆႉဢႃႈ ႁူဝ်သိုၵ်းလူင်မၼ်းဢႃႈ။ ဢၼ်ႁဝ်းႁၵ်ႉၼႃလိူဝ်ပိူၼ်ႈတင်းသဵင်ႈၼႆႉ ပဵၼ်ၵူၼႆႉၵမ်းလဵဝ် ပဵၼ်ၵဝ်ၼႆႉၵမ်းလဵဝ်ဢႃႈ။ ဢေႃႈ တီႈတႄႉ ဢၼ်ၵဝ်ႁၵ်ႉၼႃလိူဝ်ပိူၼ်ႈၼၼ်ႉၼႃႇ ပဵၼ်ၵဝ်ၼႆႉ။ တူၺ်းႁဝ်းမႃးတူၺ်း မိူဝ်ႈလဵဝ်လူး ၽႃႉၽွၼ်ၵေႃႈ မၼ်းမၢၼ်ႇၼႃႇ။ ၶႂ်ႈလွမ်ၵေႃႈလွမ် ၶႂ်ႈၽွၼ်ၵေႃႈၽွၼ် ၶႂ်ႈမႆႈၵေႃႈမႆႈ ၶႂ်ႈၵွတ်ႇၵေႃႈၵွတ်ႇၼႃႇ။ မၼ်းၶႂ်ႈမႃးမိူဝ်ႈလႂ်ၵေႃႈ မၼ်းမႃးတိၵ်းတိၵ်းဢႃႈ။ တၢင်းၼွၵ်ႈၵေႃႈ မိူၼ်ၸိူင်ႉၼၼ် တၢင်းၼႂ်းၼႆႉၵေႃႈ မိူၼ်ၸိူင်ႉၼၼ်ၼႃႇ။ မၢင်ပွၵ်ႈ ၼင်ႇ တိူင်းႁိုင် ၸင်ႇတေမႃးၵေႃႈမီး၊ မၢင်ပွၵ်ႈ ပေႃးဝႃႈမႃးၶႃတၢင်ႇၼႆႉၵေႃႈ ပေႃးၼၵ်းၵမ်းလဵဝ် ပေႃးၸဵပ်းၵမ်းလဵဝ် ဢၼ်ၼႆႉၵေႃႈ ၸၢင်ႈမီး။ တီႈတႄႉၵေႃႈ ပေႃးဝႃႈမၼ်းႁၼ်ၸဵပ်းဝႆးဝႆးတႄႉၵေႃႈ မၼ်းၵေႃႈတေၸဵဝ်းသုတ်းၸဵဝ်းသဵင်ႈ ဝိၵူဝ်။ ပေႃးမၼ်းၼၢၼ်းမႃးၼႆႉ ၵွပ်ႈပိူဝ်ႈဢၼ်ႁဝ်းၼင်ႈၼႆႉ ၵွပ်ႈပိူဝ်ႈၶႂ်ႈႁႂ်ႈႁၼ်ၵဝ်ၼၼ်ႉၼႃႇ ၶႂ်ႈႁႂ်ႈႁၼ်ၵူၼၼ်ႉၼႃႇ ၶႂ်ႈႁႂ်ႈႁၼ်ဢတ်ႉတတူဝ်ၼၼ်ႉၼႃႇ။ ပေႃးႁၼ်ဢတ်ႉတၵေႃႈ မၼ်းတေၵွၵ်းငၢႆႈ ႁဝ်းလူဝ်ႇပေႉတူဝ်ပေႉၸႂ်ၵူၺ်း ႁဝ်းလူဝ်ႇႁတ်း ၼႂ်းရယဝေလႃး 2 ၸူဝ်ႈမူင်းၼႆႉ 2 ၼႃႇရီၼႆႉ ပဵၼ်ႁိုဝ်ၵေႃႈယဝ်ႉ ႁဝ်းတေတၢၼ်း ထဝၢႆတၢၼ်းႁႂ်ႈ ၽြႃးပုတ်ႉထၸဝ်ႈ ၽြႃးသထမ်ႇမၸဝ်ႈ ၽြႃးသင်ႇၶၸဝ်ႈယဝ်ႉၼႆ ဢဝ်ပွၵ်ႈၶိုၼ်းယဝ်ႉဢႃႈ။ ၼႂ်းဝေလႃး 2 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈယဝ်ႉ တၢႆၵေႃႈ ပွႆႇမၼ်းတၢႆဢႃႈ။ မၼ်းတၢႆၼင်ႇၵဝ်ႇဢႃႈ ၼင်ႇတြႃးတၢႆတႄႉၵေႃႈ ဢမ်ႇမီး။ ႁဝ်းၵေႃႈႁတ်းသေၼႂ်းၵမ်းၼိုင်ႈဢႃႈ ၸူႉၼႂ်းၵမ်းၼိုင်ႈဢႃႈ။ 2 ၸူဝ်ႈမူင်းၵေႃႈ ဢမ်ႇၸႂ်ႈဝႃႈ ၸုၼ်ႇတိုင်းဝၼ်း တိုင်းပၢတ်ႇ တိုင်းလိူၼ် တိုင်းပီၵေႃႈ ဢမ်ႇၸႂ်ႈ။ ပေႃးပဵၼ်ၸိူင်ႉၼၼ်ၼႃႇ မၼ်းၸင်ႇတေႁၼ်ၼႃႇ ႁဵတ်ႇတုၵ်ႉၶတႄႉတႄႉ။ တူဝ်သမုတယ ႁွင်ႉဝႃႈပဵၼ်ႁဵတ်ႇ ပဵၼ်ႁဵတ်ႇပဵၼ်ဢၵျွင်းၼၼ်ႉၼႃႇ ပဵၼ်ႁဵတ်ႇပဵၼ်ဢၵျွင်းၶွင်တုၵ်ႉၶ တီႈႁဵတ်းႁႂ်ႈ ၸဵပ်းၵႅၼ်ႇတူင်ႉတွတ်ႇၼႄးသၼ်ႇၼၼ်ႉ ၵွပ်ႈပိူဝ်ႈမၼ်းမီးႁဵတ်ႇ ႁဵတ်ႇဝႃႈမၼ်းပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉ။ ပေႃးဝႃႈႁၼ်ပဵၼ်ၸိူင်ႉၼၼ် ၵွပ်ႈပိူဝ်ႈမၼ်းမီးတၢင်းႁၼ်ၽိတ်းဝႆႉယဝ်ႉလႄႈ ႁဝ်းၵေႃႈသမ်ႉတေလႆႈၽိုၵ်းလွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ ႁွင်ႉဝႃႈတၢင်းႁၼ်ၸွပ်ႇ သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇ သမ်ႇမႃႇသင်ႇၵပ်ႉပ တၢင်းပိၸႃရၼႃၸွပ်ႇ ဢၼ်ၼႆႉသွင်ၽၵၢၼ်ၼႆႉ ႁဝ်းၵေႃႈလူဝ်ႇၵွင်ႉပႅတ်ႈ မိတ်ႉသႃႇတိတ်ႉထိ တၢင်းႁၼ်ဢမ်ႇၸွပ်ႇ တၢင်းႁၼ်ၽိတ်း တၢင်းႁၼ်ဢမ်ႇၸွပ်ႇ မိတ်ႉသႃႇသင်ႇၵပ်ႉပ တၢင်းပိၸႃရၼႃဢမ်ႇၸွပ်ႇ ဢမ်ႇၸွပ်ႇၼႆႉ ပွင်ႇဝႃႈ ဢမ်ႇမၢၼ်ႇမႅၼ်ႈ ႁၼ်ၽိတ်း ၸဵၼ်ႇၸႃႇဝူၼ်ႉၽိတ်းဝႆႉ ႁၼ်ၽိတ်း ၸဵၼ်ႇၸႃႇဝူၼ်ႉၽိတ်းဝႆႉ ၵွပ်ႈပိူဝ်ႈႁဝ်းႁၼ်ၽိတ်းဝူၼ်ႉၽိတ်း ႁၼ်ၸွပ်ႇ လႄႈၵေႃႈ ပိၸႃရၼႃဢမ်ႇၸွပ်ႇၼႆႉ ႁဝ်းၸင်ႇတေလႆႈၶွင်ဢၼ်မၼ်းၸွပ်ႇၼၼ်ႉ။ ဢၼ်ႁဝ်းလႆႈမႃးရုပ်ႈမႃးၼၢမ်းၼႆႉ ႁဝ်းဢမ်ႇလႆႈၶွင်ၸွပ်ႇ ႁဝ်းလႆႈမႃးၵွင်တုၵ်ႉၶလူင်။ ထႃႈဝႃႈႁဝ်းလႆႈၶွင်ၸွပ်ႇၼႆၵေႃႈ ပႆၸွမ်းသပ်ႉပၺ်ႇၺုၸဝ်ႈသဵင်ႈသဵင်ႈ ပႆၸွမ်းၽြႃးဢရႁၼ်ႇၶဝ်ၸဝ်ႈသဵင်ႈသဵင်ႈ ပႆၸွမ်းၽြႃးဢရိယပုၵ်ႉၵလၶဝ်သဵင်ႈသဵင်ႈ ႁဝ်းၵေႃႈတေဢမ်ႇလႆႈမႃးထူပ်းၵၼ်ၼႃႇ။ ပႆတၢင်းၼိူဝ်သဵင်ႈသဵင်ႈဢႃႈ မၼ်းမႃးၶၢင်ႉၶမ်ဝႆႉတီႈၼႆႈ ၵွပ်ႈပိူဝ်ႈႁဝ်းႁၼ်ၽိတ်းၼၼ်ႉၼႃႇ။ ႁႂ်ႈႁဝ်းပေႃးလႆႈပွင်ႇၸႅင်ႈလႅင်းၸႂ်ဝႃႈ ဢၼ်လမ်ႇလွင်ႈ ဢၼ်ဢယေးယႂ်ႇ ဢၼ်ပိူင်လူင်မၼ်း ဢၼ်ၶိုၵ်ႉတွၼ်းမၼ်းတႄႉတႄႉတႄႉၼႆႉၵေႃႈ ဢၼ်ႁဝ်းႁႃယူႇၼႆႉၵေႃႈ ႁႃႁႂ်ႈႁၼ်ၵဝ် ႁႃႁႂ်ႈႁၼ်ၸဵပ်း ပေႃးႁၼ်ၸဵပ်းၵေႃႈႁၼ်ၵဝ်ဢႃႈ ႁၼ်တုၵ်ႉၶၵေႃႈႁၼ်ၵဝ်ဢႃႈ။ ပေႃးဝၢင်းၸဵပ်းဝၢင်းတုၵ်ႉၶလႆႈၼႆၵေႃႈ မၼ်းဝၢင်းၵဝ်လႆႈ ဝၢင်းၵူလႆႈဢႃႈ။ ပေႃးဝၢင်းၵူလႆႈဢႃႈ ၵေႃႈဢမ်ႇမီးၵူဢႃႈ။ ပေႃးဢမ်ႇမီးၵူၵေႃႈ ၸဵပ်းၼႆႉၵေႃႈႁၢႆဢႃႈ။ ပေႃးၸဵပ်းႁၢႆယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ်သုၶ ႁွင်ႉဝႃႈ ၼိရေႃးထသၸ်ႉၸ။ ၼိရေႃးထသၸ်ႉၸၼၼ်ႉ မီးဢႃႈ ၵမ်းၼႆႉ ဢၼိၸ်ႉၸဢမ်ႇမီး တုၵ်ႉၶဢမ်ႇမီး ဢၼတ်ႉတမၼ်းမီး ပဵၼ်ဢမတပႅတ်ႈ။ ပေႃးႁဵတ်းၵၢၼ်မၼ်းၵေႃႈ ႁဝ်းၵေႃႈတေလႆႈထူပ်းလႆႈၺႃး ၼႂ်းၸၢတ်ႈၼႆႉၵမ်းလဵဝ်ဢႃႈ။ ၵွပ်ႈပိူဝ်ႈႁူဝ်သိုၵ်းလူင် ဢတ်ႉတတိတ်ႉထိ မိူဝ်ႈၵၢပ်ႈပၢၼ်ႁဝ်းမိူဝ်ႈလဵဝ်ၼႆႉ သႃႇသၼႃႇၶဝ်ႈမႃးၶိုင်ႈၼိုင်ႈယဝ်ႉလႄႈ ႁဝ်းတေဢဝ်သတ်ႉထႃးလႄႈ ယုမ်ႇယမ် ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၸဝ်ႈ လႄႈ တတ်းပႅတ်ႈဝိၸိၵိတ်ႉသႃႇၼႆႉ မၼ်းႁဵတ်းလႆႈဝႃႈ ၵၢပ်ႈႁဝ်းမိူဝ်ႈလဵဝ်ၼႆႉ။ ၵွပ်ႈပိူဝ်ႈႁဝ်းပဵၼ်ပၵတိသႃႇဝၵ တေလႆႈႁၼ်တုၵ်ႉၶ ႁၼ်ၸဵပ်း တေလႆႈဢဝ်ဢတ်ႉတၵွႆပႅတ်ႈဢွၼ်တၢင်း။ ဝိၸိၵိတ်ႉသႃႇၼၼ်ႉ ၸင်ႇတေၶၢတ်ႇတွၵ်ႇတၢင်းလင်ဝႃႈ။ ၵူၺ်းၵႃႈ ၵၢပ်ႈပၢၼ်မိူဝ်ႈၽြႃးသပ်ႉပၺ်ႇၺုၸဝ်ႈၼၼ်ႉတႄႉၵေႃႈ တေလႆႈဢဝ်ဝိၸိၵိတ်ႉသႃႇၼၼ်ႉ ၶၢတ်ႇတွၵ်ႇဢွၼ်တၢင်း။ ပေႃးဝႃႈလႆႈထွမ်ႇထမ်းပုတ်ႉထၸဝ်ႈယဝ်ႉၼႆၵေႃႈ ပုတ်ႉထၸဝ်ႈတေႇသၼႃႇယဝ်ႉၼႆၵေႃႈ ဢဝ်သတ်ႉထႃးယုမ်ႇယမ်ဝႃႈ ဢေႃႈ ၽြႃးပဵၼ်ၸဝ်ႈ ပုတ်ႉထၸဝ်ႈၼႆႉ ဝႃႈၸႂ်ႈၼႆႉ ၸႂ်ႈတႄႉ မၢၼ်ႇတႄႉ ၸိုဝ်ႈတႄႉ ဢမ်ႇၽိတ်းဢမ်ႇပိူင်ႈတီႈလႂ်ၼႆ ၵွပ်ႈပိူဝ်ႈမၼ်းမီးႁဵတ်ႇ မၼ်းၸင်ႇတေမီးၽူၼ်။ ၵွပ်ႈပိူဝ်ႈဢၵျွင်း ႁဵတ်ႇတုၵ်ႉၶမၼ်းမီးလႄႈ ၽူၼ်တုၵ်ႉၶၼႆႉ ၸင်ႇတေလႆႈပဵၼ်မႃးၼႆ။ ပေႃးဝႃႈလပ်းႁဵတ်ႇဢၵျွင်းတုၵ်ႉၶယဝ်ႉၼႆၵေႃႈ ၽူၼ်ဢၵျူဝ်းတုၵ်ႉၶၼၼ်ႉၵေႃႈ မၼ်းၵေႃႈတေႁၢႆပႆၼႆ ဝႃႈလူၺ်ႈလွင်ႈဢရိယသၸ်ႉၸထမ်းတင်းသီႇယဝ်ႉၵေႃႈ ဢဝ်သတ်ႉထႃးယုမ်ႇယမ် ၼပ်ႉထိုဝ် ၼိူဝ်ၶေႃႈသင်ႇၵႂၢမ်းသွၼ်ၶွင်ၽြႃးသပ်ႉပၺ်ႇၺုၸဝ်ႈယဝ်ႉၼႆၵေႃႈ တတ်းပႅတ်ႈဝိၸိၵိတ်ႉသႃႇ ဢၼ်တၢင်းႁၼ်ၽိတ်းၼၼ်ႉၼႃႇ။ ပေႃးဝႃႈတတ်းပႅတ်ႈယဝ်ႉၼႆၵေႃႈ ဝိၸိၵိတ်ႉသႃႇၶၢတ်ႇယဝ်ႉၵေႃႈ ဢတ်ႉတတိတ်ႉထိၼႆႉ ၶၢတ်ႇတၢင်းလင်။ ဢမ်ႇလႆႈမႃးၼင်ႈႁႂ်ႈႁၼ်ၸဵပ်းႁၼ်တုၵ်ႉၶ မိူၼ်ႁဝ်းၸိူင်ႉၼႆ။ ၵူၺ်းၵႃႈ ဢၼ်ၼၼ်ႉ ပိူၼ်ႈပဵၼ်ၸဝ်ႈပႃႇရမီႇၼေႃႈ။ ဢၼ်ပဵၼ်ၸဝ်ႈပႃႇရမီႇၼၼ်ႉၼႆၵေႃႈ သမ်ႉလႆႈႁဵတ်းမိူၼ်ႁဝ်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈ မၼ်းတေလႆႈထွမ်ႇထမ်းၽြႃးပုတ်ႉထၸဝ်ႈဝႆႉလႄႈ တေလႆႈတြႃး လႆႈထမ်ႇမၵၼ်သဵင်ႈသဵင်ႈ လႆႈပၼ်ႇလုပဵၼ်ၽြႃးသေႃးတႃႇပၼ်ႇၵၼ်သဵင်ႈသဵင်ႈၵေႃႈ ဢမ်ႇၸႂ်ႈ။ မၢင်ၵေႃႉၵေႃႈ တေလႆႈၸႂ်ႉ ဢၶိင်ႇဝေႇလႃႇၶၢဝ်းယၢမ်းၼင်ႇၵဝ်ႇ၊ တေလႆႈဢဝ်ဢတ်ႉတတိတ်ႉထိၼႆႉ ၼင်ႈမိူၼ်ႁဝ်းၼင်ႈမိူၼ်ၸိူင်ႉၼႆဢႃႈ၊ တေလႆႈၸႂ်ႉၶၢဝ်းယၢမ်းပဵၼ်ပီ ပဵၼ်သိပ်းသိပ်းပီ၊ ထွမ်ႇယဝ်ႉ တေလႆႈဝူၼ်ႉၸဵၼ်ႇၸႃႇၸွမ်း၊ တေလႆႈၶဝ်ႈဢူၵ်းၶဝ်ႈၸႂ် တီႈၶေႃႈထမ်းၵႂၢမ်းသွၼ်ၼၼ်ႉ၊ သမ်ႉတေလႆႈမီးၸႂ်ယုမ်ႇယမ်သတ်ႉထႃး၊ ယုမ်ႇယမ်ၸႂ်သတ်ႉထႃးယဝ်ႉၼႆၵေႃႈ သမ်ႉတေလႆႈၸၢင်ႈတိုဝ်းပတိပတ်ႉၵၢမ်ႇၸွမ်း။ ပေႃးပတိပတ်ႉၵၢမ်ႇၸွမ်းယဝ်ႉၼႆၵေႃႈ တေလႆႈႁဵတ်းတႄႉႁဵတ်းၼႃႇၵၼ်ဝႃႈ ၸင်ႇတေထွပ်ႇပိၺ်ႇၺႃႇ မိူၼ်ႁဝ်းၸိူင်ႉၼႆၼင်ႇၵဝ်ႇ။ မၼ်းၵေႃႈပဵၼ်ၸိူင်ႉၼၼ်ၼင်ႇၵဝ်ႇၼႆႉ။ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်ဝႆႉ၊ ဢမ်ႇၸႂ်ႈဝႃႈမၼ်းၼမ်၊ ဢမ်ႇၸႂ်ႈဝႃႈတေလႆႈဢဝ်ၵွႆပႅတ်ႈသဵင်ႈသဵင်ႈ ဢမ်ႇၸႂ်ႈ။ တေလႆႈဢဝ်ဢတ်ႉတတိတ်ႉထိ တူဝ်ၵူတူဝ်ၵဝ်ၼႆႉ ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် တူဝ်ၼႆႉ တေလႆႈဢဝ်ဢွၵ်ႇဢွၼ်တၢင်း။ ပေႃးပေႉတူဝ်ၼႆႉလႆႈယဝ်ႉၼႆၵေႃႈ ၸင်ႇဝႃႈ ပေႃးဝႃႈမၼ်းၸဵပ်းၼႆၵေႃႈ မၼ်းတေလႄႇယူႇတီႈၶႃၸဵပ်း ဢႅဝ်ၸဵပ်း တူဝ်ၸဵပ်း ၸိူင်ႉၼႆ။ ဢၼ်ၼၼ်ႉၼႃႇ မၼ်းပဵၼ်ႁဵတ်ႇၶွင်တုၵ်ႉၶ ပဵၼ်ဢၵျွင်းႁဵတ်ႇၶွင်တုၵ်ႉၶ။ တၢင်းႁၼ် မၼ်းမီးတၢင်းႁၼ်ၽိတ်းလႄႈ တၢင်းၽိၸႃႇရၼႃႇၽိတ်းၼၼ်ႉၼႃႇ။ ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း ဢၼ်ၼႆႉမၼ်းပဵၼ်တၢင်းႁၼ်ၽိတ်း။ တၢင်းၽိၸႃႇရၼႃႇ ဢၼ်ဝဝ်ႇၸွပ်ႇၼၼ်ႉၼႆၵေႃႈ သမ်ႉၶႂ်ႈႁႂ်ႈၼိုင် ၶႂ်ႈႁႂ်ႈၽိုၼ်ႉ ၶႂ်ႈႁႂ်ႈတူင်ႉ ၶႂ်ႈႁႂ်ႈၶၢႆႉ ၶႂ်ႈႁႂ်ႈယၢႆႈ ၶႂ်ႈပိုတ်ႇတႃမိုၼ်းတႃ ၶႂ်ႈမွင်းၶိင်ႇမွင်းၶၢဝ်းမွင်းယၢမ်း ယုမ်ႇၽိတ်းယုမ်ႇပိူင်ႇ မီးတႄႉဢမ်ႇမီးတႄႉၵေႃႈဢမ်ႇႁူႉ။ ဢၼ်ၼႆႉမၼ်းပဵၼ်တၢင်းႁၼ်ၽိတ်းသဵင်ႈသဵင်ႈ။ ႁဝ်းသမ်ႉတေလႆႈၽိုၵ်းတၢင်းႁၼ်ဢၼ်ၸွပ်ႇ။ ဢေႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ ပေႃးဝႃႈမၼ်းမီးၼႆႉ မၼ်းႁူႉသင်လႆႈ။ ဢၼ်တီႈမၼ်းၸဵပ်း မၼ်းၵွၼ်ႇ မၼ်းၶိုၼ်ႈ ၵွပ်ႈပိူဝ်ႈဝႃႈမၼ်းမီးတႄႉ ဢမ်ႇၸႂ်ႈၶွင်ႁဝ်းတႄႉ ႁဝ်းလႆႈသင်လႆႈ။ ဢေႃႈ ပဵၼ်ဢၼတ်ႉတႃႇ ဢမ်ႇၸႂ်ႈတူဝ်ႁဝ်း။ ဢၼ်ၼႆႉတၢင်းႁၼ်ၸွပ်ႇ တၢင်းၽိၸႃႇရၼႃႇၸွပ်ႇ။ ဢမ်ႇၽိုၼ်ႉ ဢမ်ႇၼိုင် ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃမိုၼ်းတႃ ဢမ်ႇမွင်းၶိင်ႇမွင်းၶၢဝ်းမွင်းယၢမ်း ပဵၼ်ႁိုဝ်ၵေႃႈယဝ်ႉ။ ပေႃးဝႃႈပိူၼ်ႈပႆႇပေႃးႁဝ်းၵေႃႈဢမ်ႇပေႃး ပိူၼ်ႈလုၵ်ႉၵေႃႈႁဝ်းဢမ်ႇလုၵ်ႉ ပိူၼ်ႈၼိုင်ၵေႃႈႁဝ်းဢမ်ႇၼိုင် ပိူၼ်ႈႁဵတ်းလႆႈၵေႃႈႁဝ်းႁဵတ်းလႆႈ။ ဢၼ်ႁဝ်းထဝ်ႈ ပိူၼ်ႈထဝ်ႈလိူဝ်ႁဝ်းၵေႃႈမီး၊ ဢၼ်ႁဝ်းၼုမ်ႇ ပိူၼ်ႈၼုမ်ႇလိူဝ်ႁဝ်းၵေႃႈမီး၊ ဢၼ်ပိူၼ်ႈပီး ႁဝ်းပီးလိူဝ်ပိူၼ်ႈၵေႃႈမီး။ ဢၼ်ၼႆႉ မၼ်းၵေႃႈတေလႆႈၸုင်ၸၼ်ၵၼ်ၼႆလႄႈ ပႆလႆႈငၢႆႈငၢႆႈၼၼ်ႉၼႃႇ။ ႁဝ်းမႃးႁဵတ်းၸွမ်းၵၼ်ၼၼ်ႉၼႆၵေႃႈ ဢဝ်ပိူၼ်ႈပဵၼ်တူဝ်တႅၵ်ႇ ႁဝ်းၵေႃႈတေပေႉဢူၵ်းပေႉၸႂ်ၼႆလႄႈ ယၢင်ႈပႆလႆႈငၢႆႈငၢႆႈလူမ်လူမ်ၼၼ်ႉၼႃႇ။ ၸင်ႇဝႃႈ ႁဝ်းလႆႈမႃးပိုတ်ႇပၢင်တြႃးၼၼ်ႉ ပေႃးႁဝ်းယူႇႁင်းၵူၺ်း ယူႇၵေႃႉလဵဝ် ယူႇတီႈႁေႃတီႈႁိူၼ်းၼႆႉ တႃႇတေႁဵတ်းလႆႈၼႆႉ မၼ်းငၢႆႈငၢႆႈ မၼ်းႁဵတ်းယၢပ်ႇၼႃႇ။ မိူၼ်ၼင်ႇၼမ်ႉၶွင် ၼမ်ႉႁူၺ်ႈ ၵႃႈၸူဝ်ႈတီႈလႆၶဝ်ႈၸူးၼမ်ႉမႄႈယႂ်ႇၼႆႉ မၼ်းငၢႆႈငၢႆႈ။ ဢၼ်ၼႆႉ ႁဝ်းမႃးၸၢင်ႈတိုဝ်း ပတိပတ်ႉၸွမ်းၵၼ်ၼၼ်ႉ မိူၼ်ၼင်ႇမႄႈၼမ်ႉလူင်ယႂ်ႇ ႁႂ်ႈႁိူဝ်းလမ်းလဵဝ်ၵၼ်ၼႆယဝ်ႉၵေႃႈ ၶဝ်ႈၼမ်ႉမႁႃႇသမုတ်ႉတရႃႇၼၼ်ႉ ၼမ်ႉမႁႃႇသမုတ်ႉၼၼ်ႉၼႃႇ။ ပေႃးဝႃႈမၼ်းၶဝ်ႈပႆလႄႈၵေႃႈ မၼ်းၵေႃႈၸိုၼ်ႈသႂ် မၼ်းဝႃႈသဵင်ႈသဵင်ႈဢႃႈ။ ပေႃးၸိူင်ႉၼၼ်ၵေႃႈ ႁႂ်ႈႁဝ်းပေႃးပွင်ႇဝႃႈ ဢၼ်လႂ်ပဵၼ်ဢၼ်လႂ်။ ပေႃးတေဝႃႈတႄႉၵေႃႈ ႁဵတ်ႇတုၵ်ႉၶတင်းသဵင်ႈၼႆႉ ပဵၼ်ဢတ်ႉတ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်သၼ်ႇဝႆၶူမ်တႆၼႆႉ ပဵၼ်ၽွၼ်းၶွင်တုၵ်ႉၶ ႁွင်ႉဝႃႈတုၵ်ႉၶသၸ်ႉၸ။ သမုတယသၸ်ႉၸၼႆႉ ပဵၼ်ဢတ်ႉတ၊ မၵ်ႉၵသၸ်ႉၸၼႆႉ ပဵၼ်ဢၼတ်ႉတ၊ ၼိရေႃးထသၸ်ႉၸၼႆႉ ပဵၼ်ဢမတ။ ဢၼ်ၼႆႉ ၸင်ႇဝႃႈ ႁဝ်းမႃးၼင်ႈလပ်းတႃႁႃ ႁႃႁႂ်ႈႁၼ်ၸဵပ်း။ ႁွင်ႉဝႃႈ ဢၼ်ႁဝ်းၼင်ႈလပ်းတႃႁႃၼႆႉ ပိူၼ်ႈႁွင်ႉဝႃႈ ပဵၼ်ၽႃႇဝၼႃႇၵိတ်ႉၸ ၽႃႇဝၼႃႇၵိတ်ႉ။ ၼင်ႈလပ်းတႃၽႃႇဝၼႃႇၼႆႉ ပဵၼ်ၵၢၼ်ၼင်ႈလပ်းတႃၽႃႇဝၼႃႇၼႆႉ ပိူၼ်ႈႁွင်ႉဝႃႈ ၵၢၼ် ပဵၼ်ၵိတ်ႉၸၵၢၼ်ၼႃႇ ၵိတ်ႉၸၼင်ႈၽႃႇဝၼႃႇၼႆႉ ဢၼ်ၼႆႉၶေႃႈတီႈၼိုင်ႈ ဢေႃႈ ၽႃႇဝၼႃႇၵိတ်ႉၸ။ တတ်ႉသၼၵိတ်ႉၸၼႆႉၵေႃႈ သၢဝ်ႁႃႁဵတ်ႇ ဢၵျွင်းမၼ်းပဵၼ်ႁိုဝ် ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ၼႆႉ မၼ်းလုၵ်ႉတီႈလႂ်မႃး ၸင်ႇတေသွၵ်ႈႁႃတူၺ်း ႁႃတူၺ်း ၵွပ်ႈပိူဝ်ႈသင်လႄႈမၼ်းၸဵပ်း ၵွပ်ႈပိူဝ်ႈသင်လႄႈမၼ်းၶိုၼ်ႈ ၵွပ်ႈပိူဝ်ႈသင်လႄႈမၼ်းၵူၼ်ႈ ၼႆႉႁဝ်းဝႃႈသၢဝ်ႁႃႁဵတ်ႇ။ ဢေႃႈ ၵွပ်ႈပိူဝ်ႈဢတ်ႉတ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉ ၵွပ်ႈပိူဝ်ႈဢတ်ႉတ ယုမ်ႇဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ ပေႃးႁၼ်ယဝ်ႉၼႆၵေႃႈ ပႁႃၼၵိတ်ႉၸ။ ပေႃးႁၼ်ယဝ်ႉၵေႃႈ ဢဝ်ဢွၵ်ႇၼၼ်ႉ ႁွင်ႉပႁႃၼ။ ၸဵပ်းႁူဝ် ႁူဝ်ဢမ်ႇမီး၊ ၸဵပ်းၶႃ ၶႃဢမ်ႇမီး၊ ၸဵပ်းတူဝ် တူဝ်ဢမ်ႇမီး၊ ၸဵပ်းဢႅဝ် ဢႅဝ်ဢမ်ႇမီး၊ ၸဵပ်းၸႂ် ၸႂ်ဢမ်ႇမီး။ ၸဵပ်းၼႆႉၵေႃႈ မၼ်းမီးပဵၼ်ဢၼတ်ႉတႃႇ၊ ဢမ်ႇၸႂ်ႈတူဝ်ႁဝ်း ဢၼတ်ႉတႃႇ။ မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ႁဝ်း ဢၼတ်ႉတႃႇ။ မႃးတီႈၸဵပ်းၵေႃႈ ၵေႃႈၸႂ်ၸဵပ်းလဝ်ႈ ဢၼတ်ႉတႃႇ ၵေႃႈႁဵတ်းၸိူင်ႉၼႆ ပိၸႃႇရၼႃႇၸိူင်ႉၼႆ ပႆတိၵ်းတိၵ်းဢႃႈ။ ၵေႃႈပိၸႃႇရၼႃႇၸိူင်ႉၼႆ ပႆတိၵ်းတိၵ်းယဝ်ႉၼႆၵေႃႈ ႁဵတ်ႇတုၵ်ႉၶ ႁွင်ႉဝႃႈ တူဝ်သမုတယသၸ်ႉၸၼၼ်ႉၼႆၵေႃႈ မၼ်းၵေႃႈတေတွၵ်ႇပႆ။ ပေႃးတူဝ်သမုတယသၸ်ႉၸ တွၵ်ႇပႆယဝ်ႉၼႆၵေႃႈ တုၵ်ႉၶသၸ်ႉၸၼၼ်ႉၼႆၵေႃႈ မၼ်းၵေႃႈတေႁၢႆပႆ။ ပေႃးမၼ်းႁၢႆပႆယဝ်ႉၼႆၵေႃႈ သုၶ ဢၼ်ဝႃႈၼႆၵေႃႈ မၼ်းတေၵိူတ်ႇၶိုၼ်ႈမႃးၵမ်းလဵဝ်။ ၸင်ႇဝႃႈ ဢၼ်ႁဝ်းၼင်ႈၼႆႉ မၼ်းၸဵပ်း ယႃႇပေၵူဝ် ၵေႃႈယႃႇပေၵူဝ်ၼၼ်ႉၼႃႇၼေႃႈ။ မၼ်းၸဵပ်းၵေႃႈႁိုဝ်ၵေႃႈ ပေႃးဝႃႈမၼ်းပႆႇသုတ်းပႆႇသဵင်ႈၼႆၵေႃႈ မၼ်းတိုၵ်ႉမႃး မၼ်းတိုၵ်ႉသူင်ႇၼၼ်ႉၼႃႇ မိူၼ်ၾႃႉ မိူၼ်ၾူၼ် မိူၼ်လူမ်းၼၼ်ႉၼႃႇ။ ပေႃးဝႃႈမၼ်းယင်းတိုၵ်ႉမီးမွၵ်ႇၵုမ်ယူႇ ၾူၼ်မၼ်းပႆႇသုတ်းတိူဝ်းၼႆၵေႃႈ ၵေႃႈပႂ်ႉႁႂ်ႈမၼ်းသုတ်းသုတ်း။ ၸဵပ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ မိူဝ်ႈမၼ်းမႃးယဝ်ႉၼႆၵေႃႈ မိူဝ်ႈမၼ်းတိုၵ်ႉမႃးယူႇတီႈတႄႉ ပေႃးႁဝ်းၼင်ႈယဝ်ႉၼႆၵေႃႈ ပေႃးမၼ်းၸဵပ်းၵမ်းလဵဝ်ၼႆၵေႃႈ မၼ်းၵေႃႈလီ မၼ်းတေလႆႈၸဵဝ်းသုတ်းၸဵဝ်းသဵင်ႈ။ ၵွပ်ႈပိူဝ်ႈသင်ၼႆ မၼ်းတေႁၼ်ဢတ်ႉတလီလီၼၼ်ႉၼႃႇ မၼ်းတေႁၼ်ၵဝ်ၼၼ်ႉၼႃႇ မၼ်းၸဵပ်းၼႃႇ ငုၼ်းငိတ်းယူႇ ယၢပ်ႇၶိုၼ်ႈ ၶၼ်ႈၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီၼႆႉ မၼ်းပေႃႇပဵၼ်မႃး။ ပေႃးဝႃႈမၼ်းပေႃႇပဵၼ်မႃးယဝ်ႉၼႆ ၸင်ႇလႆႈႁၼ်ဢႃႈ ဢၼ်ၼၼ်ႉၼႃႇ မၼ်းပဵၼ်ၵဝ်ၵမ်းလဵဝ်။ ၼၼ်ႉၼႃႇ တူဝ်ၵိလေႇသႃႇ ႁဝ်းလူဝ်ႇပေႉ လူဝ်ႇၶတ်းတူဝ်ၶတ်းၸႂ် ယႃႇပေၸွမ်းတူဝ်ၸွမ်းၸႂ်ၼၼ်ႉၼႃႇ။ ဢၼ်ၼႆႉ ႁဝ်းလူဝ်ႇၶတ်းတူဝ်ၶတ်းၸႂ်ၼၼ်ႉၼႃႇၼေႃႈ၊ ႁဝ်းတေဢမ်ႇလႆႈၸွမ်းၸႂ်။ ၵွပ်ႈပိူဝ်ႈ မိူဝ်ႈပူၼ်ႉမႃးၼႆႉ ႁဝ်းၸွမ်းၸႂ် ၵေႃႈဢဝ်ၸႂ်ႁဝ်းဝႃႈ။ ဢၼ်ၼႆႉ ႁဝ်းမႃးၸၢင်ႈတိုဝ်းပတိပတ်ႉၵၼ်ၼၼ်ႉၼႆႉၵေႃႈသင် ႁဝ်းတေလႆႈမႃးၶတ်းတူဝ်ၶတ်းၸႂ် မႄးတူဝ်မႄးၸႂ် ဢမ်ႇဢဝ်ၸႂ်ဝႃႈ ဢမ်ႇဢဝ်တူဝ်ဝႃႈ ပဵၼ်ႁိုဝ်ၵေႃႈယဝ်ႉ ႁဝ်းၵေႃႈႁတ်းၸုၼ်ႉ ႁတ်းၽႃႇ ႁတ်းဝၢင်းလႆႈ ၼၼ်ႉလႄႈ မၼ်းတေၸဵဝ်းမႃး ၸဵဝ်းသုတ်း ၸဵဝ်းသဵင်ႈၼၼ်ႉ ၵေႃႈႁဵတ်းၵၢၼ်ႁႂ်ႈမၼ်းယဝ်ႉယဝ်ႉ။ မိူၼ်ႁဝ်းၵိၼ်ၶဝ်ႈဢႃႈ ၵိၼ်ၵေႃႈၵိၼ်ႁႂ်ႈမၼ်းဢိမ်ႇဢိမ်ႇ၊ မိူၼ်ႁဝ်းၵိၼ်ၼမ်ႉဢႃႈ ၵိၼ်ၵေႃႈၵိၼ်ႁႂ်ႈမၼ်းဢိမ်ႇဢိမ်ႇ။ မိူၼ်ႁဝ်းႁဵတ်းၵၢၼ်တြႃးၼႆႉၵေႃႈ မိူၼ်ၸိူင်ႉၼၼ်ၼႃႇ။ ၸႂ်ႉႁႂ်ႈမၼ်းသဵင်ႈသဵင်ႈ။ တႃႇတေပႆၼိပ်ႉပၢၼ်ႇၵေႃႈ သမ်ႉဢမ်ႇလႆႈမီးၸဵပ်းဢႃႈ။ ပေႃးဢမ်ႇမီးၸဵပ်းၵေႃႈ ဢမ်ႇပႆလႆႈၼိပ်ႉပၢၼ်ႇဢႃႈ။ ပေႃးဢမ်ႇမီးၸဵပ်းမီးၶိုၼ်ႈၵေႃႈ ဢမ်ႇၸၢင်ႈပႆဢႃႈ ၼိပ်ႉပၢၼ်ႇၼႆႉ။ ၽီၵေႃႈဢမ်ႇမီး ၽွမ်ႉၵေႃႈဢမ်ႇမီးၼႃႇ။ တေႃႈဝိူဝ်ႈတေႃႈဝႃႈလႃႈၵေႃႈ မၼ်းမီးဢႃႈ ၸဵပ်းၼႆႉ။ ၽွမ်ႉၶဝ်ၵေႃႈဢမ်ႇမီးၸဵပ်း ၶဝ်ၵေႃႈဢမ်ႇၸၢင်ႈပႆဢႃႈ ၼိပ်ႉပၢၼ်ႇ။ ပေႃးပုတ်ႉထၸဝ်ႈၵိူတ်ႇၶိုၼ်ႈမႃးၵေႃႈ ၶဝ်ၵေႃႈဢမ်ႇလႆႈဢႃႈ ထမ်းၼႃႇ ဢမ်ႇလႆႈပၼ်ႇလုပဵၼ်ၽြႃးသေႃးတႃႇပၼ်ႇ ပၼ်ႇလုပဵၼ်ၽြႃးဢရိယပုၵ်ႉၵလ။ ၸင်ႇဝႃႈ ဢၼ်ႁဝ်းပဵၼ်ၵူၼ်းၼႆႉ ႁဝ်းမီးၸဵပ်း ပေႃးႁဝ်းမီးၸဵပ်းယဝ်ႉၵေႃႈ ၸင်ႇတေပႆလႆႈၼိပ်ႉပၢၼ်ႇၼၼ်ႉၼႃႇ။ ၵူၺ်းၵႃႈ မီးၸဵပ်းၵေႃႈ လူဝ်ႇလႆႈမီးပၺ်ႇၺႃႇၸွမ်းဢႃႈ၊ ဢမ်ႇမီးပၺ်ႇၺႃႇၵေႃႈ သမ်ႉဢမ်ႇလႆႈ။ ၵေႃႈတေလႆႈမီးပၺ်ႇၺႃႇဝႃႈ ၸဵပ်းတီႈမၼ်းပဵၼ်ယူႇၼႆႉ ဢမ်ႇၸႂ်ႈၶွင်ႁဝ်း ဢမ်ႇၸႂ်ႈၵူၼႆႉ တေလႆႈမီးၸိူင်ႉၼႆ။ မီးၸဵပ်းလၢႆလၢႆၵေႃႈ ဢမ်ႇမီးပၺ်ႇၺႃႇၵေႃႈ သမ်ႉဢမ်ႇလႆႈၼင်ႇၵဝ်ႇ။ တေလႆႈၸႂ်ႉပၺ်ႇၺႃႇ ပိၸႃႇရၼႃႇ တႆႇတွင်းလူ။ ပေႃးဢမ်ႇၸႂ်ႉပၺ်ႇၺႃႇ ပိၸႃႇရၼႃႇ တႆႇတွင်းလူၼႆၵေႃႈ ဝူဝ်းၵေႃႈမီး ၵႂၢႆးၵေႃႈမီး ၸဵပ်းၼၼ်ႉ မၼ်းၵေႃႈႁၵ်ႉတူဝ်ၵူဝ်တၢႆ မိူၼ်ၵူၼ်းႁဝ်းဢႃႈ။ ဝူဝ်းၵႂၢႆးၵေႃႈမီးဢႃႈ၊ ထၢတ်ႈလိၼ်ၼမ်ႉလူမ်းၾႆးၵေႃႈ ဝူဝ်းၵႂၢႆးၵေႃႈမီး၊ တုၵ်ႉၶသုၶၼႆႉ ဝူဝ်းၵႂၢႆးၵေႃႈမီးဢႃႈ၊ ၸႂ်ႁၵ်ႉတူဝ်ၵူဝ်တၢႆၼႆႉၵေႃႈ ဝူဝ်းၵႂၢႆးၵေႃႈမီးဢႃႈ။ မၼ်းၵေႃႈဢမ်ႇပိူင်ႈမိူၼ်ၵူၼ်းႁဝ်းဢႃႈ။ ၵူၺ်းၵႃႈ ဝူဝ်းၵႂၢႆးၼႆႉ မၼ်းမီးပၺ်ႇၺႃႇ မီးၺၢၼ်ႇပိင်ႇၺႃႇ။ ဢၼ်ၼႆႉမၼ်းပိူင်ႈၸိူင်ႉၼႆ။ ႁဝ်းၵေႃႈ ပေႃးမၼ်းမီးပၺ်ႇၺႃႇ မေႃပွႆႇၽႃႈဝၢင်းလႆႈၼႆၵေႃႈ ႁဝ်းၵေႃႈဢမ်ႇပိူင်ႈမိူၼ်ဝူဝ်းမိူၼ်ၵႂၢႆးၼၼ်ႉၵေႃႈ ပေႃးႁဝ်းမီးပၺ်ႇၺႃႇ ႁၼ် တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ တီႈမၼ်းၸဵပ်းၵွၼ်ႇၶိုၼ်ႈယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈႁဝ်း ဢမ်ႇၸႂ်ႈၶွင်ႁဝ်း ဢမ်ႇၸႂ်ႈၵူၼႆႉ ၶႃၸဵပ်းၶႃဢမ်ႇမီး ဢႅဝ်ၶိုၼ်ႈဢႅဝ်ဢမ်ႇမီး တွင်ႉၸဵပ်းတွင်ႉဢမ်ႇမီး ႁူဝ်ၸဵပ်းႁူဝ်ဢမ်ႇမီး ၸႂ်တီႈပုတ်ႈတီႈၶၢတ်ႇဢႃႈ ၸႂ်ၼႆႉၵေႃႈဢမ်ႇမီး ၸဵပ်းၼႃႇၸဵပ်းၼႆႉၵေႃႈဢမ်ႇမီး ပဵၼ်ဢၼတ်ႉတႃႇ။ ဢၼ်ၼႆႉပိူၼ်ႈႁွင်ႉပၺ်ႇၺႃႇ ဢမ်ႇၸႂ်ႈဝႃႈပၺ်ႇၺႃႇသင်။ မိူဝ်ႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇၸိူင်ႉၼႆၵေႃႈ ႁဝ်းၵေႃႈဢဝ်ၼႆႉလႄႈ ဢဝ်ပၺ်ႇၺႃႇပိၸႃႇရၼႃႇ တႆႇတွင်းလူ။ ပေႃးဝႃႈမၼ်းဢမ်ႇၸႂ်ႈတူဝ်ႁဝ်းၼႆ သမ်ႉပဵၼ်သင်လႃႇ မၼ်းပဵၼ်ရုပ်ႈ ပဵၼ်ရုပ်ႈထၢတ်ႈ မိူၼ်ၼင်ႇပုၸ်ႉၸၢၼ်ႇႁဝ်းဝႃႈမိူဝ်ႈၸဝ်ႉ ရုပ်ႈဢၼ်ဝႃႈၼၼ်ႉ ရုပ်ႈထၢတ်ႈဢၼ်ဝႃႈၼၼ်ႉ ရုပ်ႈထၢတ်ႈၼႆႉ ပဵၼ်ရုပ်ႈသင်ၼႆ ရုပ်ႈထၢတ်ႈလိၼ်ၼမ်ႉလူမ်းၾႆးဢႃႈ။ ပထဝီ ဢႃႇပေႃး တေႇၸေႃး ဝႃႇယူဝ်းၼႆႉ ပဵၼ်ရုပ်ႈထၢတ်ႈလိၼ်ၼမ်ႉလူမ်းၾႆးဢႃႈ။ ရုပ်ႈၼၼ်ႉ သမ်ႉပဵၼ်ၸိူင်ႉႁိုဝ်ဝႆႉၼႆႉၼႃႇ မၼ်းဢမ်ႇၸႂ်ႈတူဝ်ႁဝ်းၼႆႉၼႃႇ မၼ်းပဵၼ်ရုပ်ႈႁဵတ်းၵၢၼ်ၼႃႇ မၼ်းပဵၼ်ရုပ်ႈထၢတ်ႈႁဵတ်းၵၢၼ်။ ရုပ်ႈထၢတ်ႈၼႆႉ ပဵၼ်ၸိူင်ႉၼႆ မၼ်းၵိူတ်ႇၵိူတ်ႇလပ်းလပ်း တိၵ်းတိၵ်းဢႃႈ။ မၼ်းၶၢႆႉတီႈၼိုင်ႈ ယဝ်ႉၶၢႆႉတီႈၼိုင်ႈ ယၢႆႉတီႈၼိုင်ႈ ၵေႃႈယၢႆႉတီႈၼိုင်ႈ တိၵ်းတိၵ်းဢႃႈ။ ရုပ်ႈထၢတ်ႈၼၼ်ႉ မၼ်းယူႇတီႈၵဝ်တီႈလဵဝ် ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ ၵမ်းတူင်ႉ ၵမ်းၼႅတ်ႈ ၵမ်းသၢၼ်ႇ ၶၢႆႉပႆၶၢႆႉမႃး ယၢႆႉပႆယၢႆႉမႃး ယူႇတီႈၵဝ်။ ဢၼ်ၼႆႉ ပိူၼ်ႈႁွင်ႉပဵၼ်ရုပ်ႈထၢတ်ႈ ရုပ်ႈထၢတ်ႈ မၼ်းၸႂ်ႈၸႂ်ၵဝ်သမ်ႉ ပဵၼ်သင် ပဵၼ်ၼၢမ်း ပဵၼ်ၼၢမ်းထၢတ်ႈ ၼႃႇမထမ်းၼႆႉ ပိူၼ်ႈႁွင်ႉ ၼႃႇမထမ်းသမ်ႉ ပဵၼ်ၸိုဝ်ႈဝႆႉ။ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်ႇသၼ်ႇဝႆ ၶွမ်ႈတႆၼႆႉ ပဵၼ်ဝႃႇယေႃးၼႆႉ ပဵၼ်ထၢတ်ႈလူမ်းၼႆႉ။ ဢၼ်ၼႆႉ မၼ်းတေႁၼ်ဢွၼ်တၢင်းပိူၼ်ႈ။ ဢၼ်မႆႈလႄႈသင် ဢၼ်ၵတ်းလႄႈသင် ဢၼ်ဢုၼ်ႇလႄႈသင် ၼၢဝ်လႄႈသင်ၼၼ်ႉ ပဵၼ်တေႇၸေႃးထၢတ်ႈ ႁွင်ႉဝႃႈ ထၢတ်ႈၾႆးၼႆႉ။ ဢၼ်ၼၵ်း ဢၼ်ၶႅင် ဢၼ်ဢူၼ်ႈ ဢၼ်ဢွၼ်ႇၼၼ်ႉ ပဵၼ်သင် ပဵၼ်ပထဝီထၢတ်ႈ ထၢတ်ႈလိၼ်။ ဢၼ်ၸိုမ်းယွတ်ႈ ဢၼ်ၵိူတ်ႇလပ်း ဢၼ်ပဵၼ် ဢၼ်လူႉပႆၼၼ်ႉ ပဵၼ်သင်ၼႆ ပဵၼ်ထၢတ်ႈၼမ်ႉ ဢႃႇပေႃးထၢတ်ႈ။ ၸႂ်ဢၼ်ပႆႁပ်ႉႁူႉသေၼၼ်ႉ မၼ်းပဵၼ်ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ။ ၵဝ်ၸဵပ်း ၵဝ်မႆႈ ၵဝ်ၵႅၼ်ႇ ၵဝ်မီးၸဵပ်းၼႆႉၵေႃႈမီး ပေႃးမီးႁႂ်ႈပဵၼ်သင် ပဵၼ်ဝေႇတၼႃႇထၢတ်ႈ။ ၸဵပ်းဢၼ်ဝႃႈၼႆႉ မၼ်းၸႂ်ႈဝႃႈမီးပဵၼ်ၶိုပ်ႈ မၼ်းၸႂ်ႈဝႃႈမီးပဵၼ်သွၵ်ႇ မၼ်းၸႂ်ႈဝႃႈမီးပဵၼ်ဝႃး မၼ်းၸႂ်ႈဝႃႈမီးပဵၼ်လၵ်း။ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ မၼ်းၶၢႆႉပႆတိၵ်းတိၵ်း မၼ်းပဵၼ်ဝေႇတၼႃႇ မၢင်ပွၵ်ႈၵေႃႈတုၵ်ႉၶ မၢင်ပွၵ်ႈၵေႃႈသုၶ မၢင်ပွၵ်ႈၵေႃႈပဵၼ်ဢုပဵၵ်ႉၶႃႇ။ ၼႆႉႁွင်ႉဝႃႈပဵၼ်ဝေႇတၼႃႇထၢတ်ႈ။ တႄႉၼႆႉ ဢၼ်ႁဝ်းဝူၼ်ႉႁႂ်ႈမၼ်းပဵၼ်ဢၼတ်ႉတႃႇၼၼ်ႉ ၼူပဵၼ်သင် မၼ်းပဵၼ်ထမ်ႇမထၢတ်ႈ ႁွင်ႉဝႃႈထမ်ႇမထႃႇတု ထမ်ႇမထၢတ်ႈ။ ထၢတ်ႈဢၼ်ပဵၼ်ၶိုၼ်ႈၼႆႉ မၼ်းၸႂ်ႈၼႃႇ ဢၼ်ၼၼ်ႉမၼ်းပဵၼ်ရူႇပထမ်ႇဢၼ်ၼၼ်ႉ ရူႇပထၢတ်ႈဢၼ်ၼၼ်ႉ ဢၼ်ႁဝ်းႁၼ်ထၢတ်ႈ ဢၼ်ပဵၼ်ၶိုၼ်ႈ မိူဝ်ႈလိူၼ် ၶိုၼ်ႈထၢတ်ႈ လိူၼ် 7 ၶိုၼ်ႈ 14 15 ၶမ်ႈ ပိူၼ်ႈဢွၼ်ၵၼ်ၶိုၼ်ႈထၢတ်ႈ မၼ်းၸႂ်ႈထၢတ်ႈမဵဝ်းၼၼ်ႉ။ ထၢတ်ႈၸွမ်ၼၢၵ်ႈၼႆႉၵေႃႈ မၼ်းၸႂ်ႈထၢတ်ႈမဵဝ်းၼၼ်ႉ။ ထၢတ်ႈမဵဝ်းၼၼ်ႉ မၼ်းဢဝ်တႃၼိူဝ်ႉတူၺ်းလႆႈ။ ၵူၺ်းၵႃႈ ထၢတ်ႈတၢင်းၼႂ်းၼႆႉ ဢဝ်တႃၼိူဝ်ႉတူၺ်းဢမ်ႇလႆႈဢႃႈ၊ တေလႆႈဢဝ်တႃၼႂ်းတူၺ်းဢႃႈ ၸင်ႇတေႁၼ်ဢႃႈ။ ဢၼ်ႁၼ်ၸဵပ်း ႁၼ်သႅပ်ႇ ႁၼ်မႆႈ ႁၼ်ၵႅၼ်ႇၼၼ်ႉၼႃႇ ၼၼ်ႉၼႃႇ ပဵၼ်ထၢတ်ႈ ပဵၼ်ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း။ ဢၼ်ၼၼ်ႉၼႃႇ မၼ်းထၢတ်ႈၼႆႉ မၼ်းမီးၼႂ်းတူဝ်ၼႂ်းၸႂ်ႁဝ်းၼႆႉ မၼ်းမီးတီႈလႂ်ၵႆ။ ႁဝ်းႁၼ်လႆႈၸႅင်ႈၸႅင်ႈလႅင်းလႅင်း ၼႂ်းတူဝ်ၼႂ်းၸႂ်ႁဝ်းၼႆႉ ႁွင်ႉဝႃႈပဵၼ်ထမ်ႇမထၢတ်ႈ ထမ်ႇမထႃႇတုၼၼ်ႉၼႃႇ ႁွင်ႉဝႃႈထမ်ႇမထၢတ်ႈ။ ထမ်ႇမဢၼ်ဝႃႈၼၼ်ႉ ပဵၼ်ဢၼတ်ႉတႃႇ ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉၼႃႇ ထႃႇတုၼႆႉ ထႃႇတုၼႆႉ ပွင်ႇဝႃႈ ထၢတ်ႈလိၼ်ၼမ်ႉလူမ်းၾႆး။ ၼႂ်းထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းပဵၼ်ဢၼတ်ႉတႃႇ။ မၼ်းၸႂ်ႈတူဝ်ႁဝ်း ၸႂ်ႁဝ်း ၸဵပ်းႁဝ်း မၼ်းပဵၼ်ရူႇပထမ်ႇ ၼႃႇမထမ်ႇ ဝေႇတၼႃႇထမ်ႇ လႄႈၵေႃႈ မၼ်းပဵၼ်ထမ်ႇမထၢတ်ႈ။ ရုပ်ႈၼၼ်ႉၵေႃႈပဵၼ်ထၢတ်ႈ ရုပ်ႈၼၼ်ႉၵေႃႈပဵၼ်ထမ်ႇမ ဝိၺ်ႇၺၢၼ်ႇၼၼ်ႉၵေႃႈပဵၼ်ထမ်ႇမ ၼႃႇမထၢတ်ႈၵေႃႈပဵၼ်ထမ်ႇမ ဝေႇတၼႃႇထၢတ်ႈၼၼ်ႉၼႆႉၵေႃႈပဵၼ်ထမ်ႇမ ႁွင်ႉဝႃႈပဵၼ်ထၢတ်ႈထမ်ႇၼႆႉၼႃႇ။ ထမ်ႇမၼ်းဝႃႈၼႆႉ ပဵၼ်ဢၼတ်ႉတႃႇၼၼ်ႉၼႃႇ။ ပေႃးၸႂ်ႈတူဝ်လဝ် မၼ်းပဵၼ်ရုပ်ႈ၊ ပေႃးၸႂ်ႈၸႂ်လဝ် မၼ်းပဵၼ်ၼၢမ်း၊ ပေႃးၸႂ်ႈၸဵပ်းလဝ် မၼ်းပဵၼ်ဝေႇတၼႃႇၼၼ်ႉၼႃႇ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼၼ်ႉၼႃႇ။ ဢၼ်မေႃဢဝ်ဢွၵ်ႇသေၼႆႉ ပဵၼ်ႁွင်ႉဝႃႈသင် ပဵၼ်ထမ်ႇမထၢတ်ႈ ပဵၼ်ထၢတ်ႈထမ်ႇ ပဵၼ်ထၢတ်ႈတြႃးၼၼ်ႉၼႃႇ။ ပဵၼ်ထၢတ်ႈၶွင်ဢၼတ်ႉတႃႇၼၼ်ႉၼႃႇ။ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉပႆၼၼ်ႉၼႃႇ။ ဢၼ်ၼၼ်ႉႁွင်ႉဢၼတ်ႉတႃႇ။ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလပ်းပႆ၊ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလပ်းပႆၼၼ်ႉၼႃႇ။ ႁွင်ႉဝႃႈမၼ်းပဵၼ်သၽႃႇဝၶွင်ဢၼတ်ႉတႃႇ။ ဢမ်ႇမီးလွၼ်ႉမီးၵႅၼ်ႇၼႆႉၼႃႇ။ မိူၼ်ၼင်ႇမွၵ်ႇမႆႉမၼ်း ဢမ်ႇမီးတႃ၊ မိူၼ်ၼင်ႇတုမ်ၵူၺ်ႈ ဢမ်ႇမီးလွၼ်ႉ၊ ၵေႃႈသႂ်ႇတၢင်းၼိူဝ် လၼ်ႇလူင်းတၢင်းတႂ်ႈ ၸင်ႇပႆဢုပ်ႇပိူင်ႇလႆႈ ၸင်ႇပႆဢဝ်မႃးပဵၼ်ၶွင်ႁဝ်းလႆႈ။ ဢေႃႈ ဢၼတ်ႉတႃႇၼၼ်ႉၼႃႇ ပဵၼ်ထမ်ႇမထၢတ်ႈ ဢေႃႈ ဝႃႈထမ်ႇမထႃႇတု သမ်ႇမႃႇသမ်ႇပုတ်ႉထၼႃႇ။ ဢၼ်ၼႆႉ ႁဝ်းလႆႈမႃးထူပ်းမိူဝ်ႈလဵဝ်ၼႆႉ ပဵၼ်ထမ်ႇမထႃႇတု သမ်ႇမႃႇသမ်ႇပုတ်ႉထ သမ်ႇမႃႇသမ်ႇပုတ်ႉထၼႃႇ။ သမ်ႇမႃႇၼႆႉ ပွင်ႇဝႃႈ သမ်ႇမႃႇတိတ်ႉထိ၊ ပုတ်ႉထၼႆႉ ပဵၼ်သမ်ႇမႃႇသင်ႇၵပ်ႉပ။ ၵေႃႉႁၼ်ၵေႃႉႁူႉၼၼ်ႉ ႁၼ်သင် ႁၼ်တုၵ်ႉၶ ႁူႉသင် ႁူႉဝႃႈတုၵ်ႉၶၼႆႉ ပဵၼ်ဢၼတ်ႉတႃႇ။ ႁၼ်သင် ႁၼ်ဝႃႈ ပေႃးၸႂ်ႈတူဝ်လဝ် ပေႃးၸႂ်ႈႁူဝ်လဝ် ပေႃးၸႂ်ႈၶႃလဝ် ပေႃးၸႂ်ႈမိုဝ်းလဝ် ပေႃးၸႂ်ႈတူဝ်လဝ် ပေႃးၸႂ်ႈၸႂ်လဝ် ပေႃးၸႂ်ႈၸဵပ်းလဝ် ႁူႉသင် ႁူႉဝႃႈမၼ်းပဵၼ်ဢၼတ်ႉတႃႇ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသမ်ႇပုတ်ႉထ ပုတ်ႉထၵေႃႈ ၵေႃႉႁူႉ ပဵၼ်သမ်ႇမႃႇသင်ႇၵပ်ႉပ။ ဢၼ်ၼႆႉပဵၼ်တူဝ်ပုတ်ႉထ။ ဢၼ်ၼႆႉၵေႃႈ ႁဝ်းၵေႃႈတေလႆႈဢဝ်မၢၵ်ႇတႃသွင်ၶွၼ် တီႈပုတ်ႉထၸဝ်ႈႁဝ်း လႆႈဝၢင်းဝႆႉ လႆႈသင်ႇသွၼ်ဝႆႉၼၼ်ႉၼႃႇ။ ပဵၼ်တူဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ပဵၼ်ပုတ်ႉထၸဝ်ႈၵမ်းလဵဝ် ပဵၼ်မၢၵ်ႇတႃပုတ်ႉထၸဝ်ႈ။ မၢၵ်ႇတႃဢၼ်ႁၼ်ၸွပ်ႇလႄႈ မၢၵ်ႇတႃဢၼ်ၽိၸႃႇရၼႃႇၸွပ်ႇ သွင်ၽၵၢၼ်ၼႆႉ။ ဢၼ်ၼႆႉၵေႃႈ ပွင်ႇဝႃႈ မၼ်းယူႇတီႈၼႂ်းၵႆၼႆႉ မၼ်းယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉ။ ဢၼ်ႁဝ်းလႆႈထွပ်ႇလႆႈၺႃးၵမ်းလဵဝ်ဢႃႈ လူဝ်ႇပႆ တီႈလႆႈႁၼ်တူဝ်တႄႉ မၼ်းတိုၼ်းမီးၼႂ်းတူဝ်ၼႂ်းၸႂ်ႁဝ်းၵူႈၵေႃႉ။ ၵူၺ်းၵႃႈ ႁဝ်းမေႃဢဝ်ၸႂ်ႉ ပေႃးႁဝ်းမေႃဢဝ်ၸႂ်ႉၵေႃႈ ႁဝ်းၵေႃႈလႆႈႁၼ်ၼႃႇ။ ပုတ်ႉထသပ်ႉပၺ်ႇၺုၸဝ်ႈၵေႃႈႁၼ်ၼႃႇ။ တႄႉဢမ်ႇတႄႉ မၢၼ်ႇဢမ်ႇမၢၼ်ႇ ၽိတ်းဢမ်ႇၽိတ်း ပိူင်ႇဢမ်ႇပိူင်ႇၵေႃႈ ႁဝ်းၵေႃႈႁၼ်ၼႂ်းတူဝ်ၼႂ်းၸႂ်ႁဝ်းၼႆႉၵမ်းလဵဝ်။ ဢၼ်ၼႆႉၵေႃႈ ႁႂ်ႈႁဝ်းတူၺ်းၶတ်းၸႂ်တူၺ်း ၼႂ်းတူဝ်ၼႂ်းၸႂ် တီႈမၼ်းၽုတ်းမၼ်းပေႃႇ မၼ်းၵိူတ်ႇမၼ်းပဵၼ်မႃးၸိူင်ႉႁိုဝ်ၼႆၵေႃႈ ႁဝ်းၵေႃႈ ဝႆႉၸႂ်လီလီငၢမ်းငၢမ်း ဝႆႉၸႂ်ႁတ်းႁတ်းႁၢၼ်ႁၢၼ်။ ဝေႇလႃႇၶၢဝ်းယၢမ်းမၼ်းပႆႇထိုင်တိူဝ်ႉၵေႃႈ ယႃႇပေၵူဝ်။ ႁဵတ်းပႆတိၵ်းတိၵ်း ၸၢင်ႈပႆတိၵ်းတိၵ်း ပိူၼ်ႈႁဵတ်းလႆႈၵေႃႈ ႁဝ်းႁဵတ်းလႆႈ ယႃႇပေၵၢၼ်ႉ မၼ်းပႆႇထိုင်ၶၢဝ်းထိုင်ယၢမ်းတိူဝ်ႉၵေႃႈ ၸဵပ်းၼၼ်ႉ ယႃႇပေၵူဝ်။ ၶၢဝ်းယၢမ်းမၼ်းပႆႇထိုင်ၵေႃႈ ယႃႇပေၵၢၼ်ႉ ယႃႇပေၶၢၼ်ႉ ႁႂ်ႈလႆႈၸဵၼ်ႇၸႃႇ ႁႂ်ႈလႆႈၽိၸႃႇရၼႃႇပႆတိၵ်းတိၵ်း။ ၵွပ်ႈပိူဝ်ႈဝႃႈ ၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်ၽိၸႃႇရၼႃႇတႆႇတွင်းလူ။ မၼ်းမႃးတီႈတူဝ်ၼႆႉၵေႃႈ ႁဝ်းၵေႃႈဝူၼ်ႉဝႃႈ မၼ်းၸႂ်ႈတူဝ်၊ မႃးတီႈၸႂ်ၼႆႉၵေႃႈ ဝူၼ်ႉဝႃႈ မၼ်းၸႂ်ႈၸႂ်၊ မႃးတီႈၸဵပ်းၼႆႉၵေႃႈ ဝူၼ်ႉဝႃႈ မၼ်းၸႂ်ႈၸဵပ်း၊ မၼ်းၵေႃႈတတ်းပႆၵမ်းလဵဝ်။ လူဝ်ႇပႆသၢဝ်ႁႂ်ႈမၼ်းယၢဝ်း ႁႂ်ႈမၼ်းမီးသဵၼ်ႈမီးသၢႆလႄႈ ႁႂ်ႈမၼ်းယၢဝ်းပႆဢႃႈ၊ မၼ်းၵေႃႈဢမ်ႇထုရႃႇသင် သေၶိင်ႇသေၶၢဝ်းသေယၢမ်းမၼ်း။ ပေႃးမၼ်းပေႃႇမႃးၵေႃႈ တတ်းၵမ်းလဵဝ် ဝၢင်းၵမ်းလဵဝ်ဝႃႈ မၼ်းၸႂ်ႈၶွင်ႁဝ်းၼႆၵေႃႈ ႁတ်းႁတ်းၼႆလႄႈ ဝၢင်းလႆႈၵမ်းလဵဝ်။ ၸွင်ႇယႃႇပေလိုမ်း ႁႂ်ႈႁဝ်းတိုၼ်ႇ ႁႂ်ႈႁဝ်းႁူႉ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ မၼ်းၸႂ်ႈဝႃႈ ႁဵတ်းပိူဝ်ႈပိူၼ်ႈ ႁဵတ်းပိူဝ်ႈႁဝ်းဝႆႉၼင်ႇၵဝ်ႇဢႃႈ၊ ႁဵတ်းပိူဝ်ႈတူဝ်ပိူဝ်ႈၸႂ်ႁဝ်းဢႃႈ။ ၵွပ်ႈပိူဝ်ႈ ပေႃးႁဝ်းႁၵ်ႉတူဝ်ႁၵ်ႉၸႂ်ၼႆၵေႃႈ ႁဝ်းၵေႃႈသမ်ႉလူဝ်ႇႁဵတ်းပိူဝ်ႈတူဝ်ပိူဝ်ႈၸႂ်ႁဝ်းဢႃႈ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ မၼ်းၸႂ်ႈႁဵတ်းပိူဝ်ႈပိူၼ်ႈ ယဝ်ႉၵေႃႈ ယႃႇပေထိူင်းၼၼ်ႉၼႃႇ။ ၵေႃႈတေႁဵတ်းၵေႃႈ လူဝ်ႇႁဵတ်းၵမ်းလဵဝ် လူဝ်ႇၸၢင်ႈၵမ်းလဵဝ် လူဝ်ႇႁတ်းၵမ်းလဵဝ် ယႃႇပေပႂ်ႉမိူဝ်ႈၽုၵ်ႈ။ မိူဝ်ႈၽုၵ်ႈမႃးၵေႃႈ ႁဵတ်းလီလီ ယႃႇပေပႂ်ႉ ယႃႇပေပႂ်ႉမိူဝ်ႈႁိုဝ်း ယႃႇပေပႂ်ႉပၢတ်ႇတေမႃး ယႃႇပေပႂ်ႉလိူၼ်တေမႃး ယႃႇပေပႂ်ႉပီတေမႃး ယႃႇပေပႂ်ႉၸၢတ်ႈတေမႃး။ ၵမ်းႁဵတ်းပႆႁဵတ်းမႃး ယူႇယိင်ႈယူႇယိင်ႈ ၵႆၵႆတိၵ်းတိၵ်းၵေႃႈ ဢမ်ႇသၢင်ႈထုၵ်ႇဢႃႈ။ ပွၵ်ႈၼႆႉ ဢမ်ႇလႆႈ ပွၵ်ႈတေမႃးၵွၼ်ႇၼႃႇ ၵမ်းၵူဝ်ႁဝ်းဢမ်ႇထိုင်ဢႃႈၼႃႇ။ မၼ်းထိုင်ပွၵ်ႈတေမႃးၵေႃႈ တၢႆပႆဢႃႈ တေၸၢင်ႈႁဵတ်းၸိူင်ႉႁိုဝ် ဢမ်ႇၸၢင်ႈႁဵတ်းယဝ်ႉ။ ပေႃးၸိူင်ႉၼၼ်ၼႆၵေႃႈ ဢၼ်ၼႆႉၵေႃႈ ႁႂ်ႈႁဝ်းၽိၸႃႇရၼႃႇ တႆႇတွင်းလူ လီလီ ၼႂ်းၵၢၼ်ဝိပသ်သၼႃႇၼႆႉၼႆၵေႃႈ တီႈတႄႉမၼ်းၼႆႉၵေႃႈ ႁႂ်ႈႁဝ်းပေႃး ႁၢမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ်၊ ႁၢမ်းၸႂ်ႈၼႆႉၵေႃႈ ႁႂ်ႈႁဝ်းပေႃးႁူႉ။ ႁၼ်သင်ၼႆႉ ႁၼ်ဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတႃႇ။ ထမ်းမီးႁၼ် ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶွမ်ႈ တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လု။ ထမ်းၸႂ်ႁူႉႁၼ် ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶွမ်ႈ တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လုၼႆႉ ပဵၼ်ဢၼတ်ႉတႃႇ။ ဢၼ်ၼႆႉၵေႃႈ ဝူၼ်ႉၸဵၼ်ႇၸႃႇယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ် ယႃႇပေဝႃႈထိူင်း။ ဢၼ်ႁၼ်ၵေႃႈလီ ဢၼ်ဝူၼ်ႉၸဵၼ်ႇၸႃႇၼၼ်ႉၵေႃႈလီ၊ ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇပႆ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတႃႇလႆႈ။ ၼႃႇသေႃး ၸိၼ်သေႃး ပူႇသေႃး တုၵ်ႉၶသေႃး လူဝ်ႇ ဢႃးလူင်းမႃးလူဝ်ႇ တုၵ်ႉၶသဵတ်ႈၸႃႇ တီႈဢၵျူဝ်းတုၵ်ႉၶ။ ဢၵျွင်းတုၵ်ႉၶသေႃး လူဝ်ႇ ၵူဝ်ႉလူဝ်ႇသီႇလႄႈ ပႆလူဝ်ႇသီႇလႄႈ သီႇၶွင်လူဝ်ႇသီႇလႄႈ ႁိၼ်လူဝ်ႇသီႇလႄႈ သဵတ်ႈလူဝ်ႇသီႇလႄႈ ငႃႇလူဝ်ႇသီႇလႄႈ တႃႇဢႃးလူင်းလူဝ်ႇ ဢၵျွင်းတုၵ်ႉၶ။ ဢၵျွင်းသုၶသေႃး လူဝ်ႇ ၵူဝ်ႉလူဝ်ႇမသီႇႁူႉ ပႆလူဝ်ႇမသီႇႁူႉ သီႇၶွင်လူဝ်ႇမသီႇႁူႉ သဵတ်ႈလူဝ်ႇမသီႇႁူႉ ငႃႇလူဝ်ႇမသီႇႁူႉ။ ၵူဝ်ႉလူဝ်ႇၼႃႇ ၵူဝ်ႉလူဝ်ႇမသီႇ၊ သဵတ်ႈလူဝ်ႇၼႃႇ သဵတ်ႈလူဝ်ႇမသီႇ၊ ငႃႇလူဝ်ႇၼႃႇ ငႃႇလူဝ်ႇမသီႇႁူႉ ဢၼတ်ႉတ။ ၵူဝ်ႉမသီႇလူဝ်ႇ ပႃႇသီႇလႄႈ ရူႇပၶၼ်ႇထႃႇ ဢၼတ်ႉတ။ သဵတ်ႈလူဝ်ႇမသီႇလူဝ်ႇ ပႃႇလူဝ်ႇသီႇလႄႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ။ ၼႃႇမသီႇသေႃး လူဝ်ႇ ပႃႇလူဝ်ႇသီႇလႄႈ ဝေႇတၼႃႇၼၶၼ်ႇထႃႇ ဢၼတ်ႉတ။ ရုပ်ႈ ဝိညာဉ် ဝေဒနာ ငါမဟုတ်ဘူး အနတ္တ နော်။ ရူပခန္ဓာ အနတ္တ၊ ဝိညာဏခန္ဓာ အနတ္တ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ တရားလုံးတို့ အနတ္တ တစ်မျိုးပဲ။ သာ သာဆိုတော့ အော် ငါမဟုတ်ဘူး၊ နာ နာဆိုတော့ ငါမဟုတ်ဘူး။ စိတ်မကျော်လို့ စိတ်ကျဉ်းဆိုတော့ စိတ်တော့မဟုတ်ဘူး၊ စိတ်တော့ ငါတော့မပိုင်ဘူးလို့။ အနတ္တပေါ့၊ အနတ္တ။